Welcome to live chat. Remember to get. What are you doing? You are writing. Okay. Oh, go ahead, continue. What are you doing? Reading? Yes. Reading what? Speaking? Okay. What are you doing? Reading. ထၢမ်ၵေႃႉလႂ်ၵေႃႈ reading, reading. ဢေႃႈ ၸႂ်ႈၶႃႈလူး။ ၸႂ်ႈၶႃႈ။ ၸႂ်ႈတႄႉ။ ဢဝ်ၶိုၼ်းသွၼ်တႄႉၵွၼ်ႇၼႃႇ။ တႃႇမိူဝ်ႈၼႆႉၼႃႇ။ ၶိုၼ်းလႆႈၼႃႇ။ ဢေႃႈၶႃႈ။ ၵူတ်းတူၺ်းၵေႃႈ ၵေႃႈမႃးၶိုၼ်းၼႃႇ ယႃႇၼွၼ်းပႅတ်ႈၼႃႇ။ ဢေႃႈၶႃႈ။ ဢၼ်လႂ် တေလႆႈဝႃႈ ဢၼ်လႂ်ၶႃႈ။ ASKED Ask. Ask. ၶႃႈ မၼ်းတေၵွႆၶိုၼ်းသဵင်တီႈၵူၺ်း။ Ask. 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 Okay, good. Ask. Okay. ပဵၼ်ထၢမ်ယဝ်ႉၼေႃႈ။ Okay, ယဝ်ႉ past tense. ဢၢႆႈၼွင်ႉဝႆႉပွင်ႇ မိူဝ်ႈလဵဝ် ၶၢဝ်းယၢမ်းၽိုၵ်းၽွၼ်ႉၶိုၼ်ႈလိၵ်ႈၶႃႈ ၵၢင်ၶမ်ႈ။ တၢင်ႇဢွင်ႇ ထႆႇ ထႆႇ လီမႆႈတွင်း။ What are you doing? တိုၵ်ႉၸၢၵ်ႈလိၵ်ႈဝႆႉဢေႃႈ။ တိုၵ်ႉၸၢၵ်ႈလိၵ်ႈ။ လၢတ်ႈဢင်းၵိတ်ႉလူး။ လူလိၵ်ႈဝႆႉ။ Reading. Reading လူလိၵ်ႈ။ Okay? I'm reading. Okay? ၶႃႈ မိူဝ်ႈလဵဝ်ၵေႃႈ ၶၢဝ်းယၢမ်းတူၺ်းၶိုၼ်ႈလိၵ်ႈၼႃႇၶႃႈ ၵၢင်ၶမ်ႈၶႃႈၼႃႇ။ So this time is the time to review our lesson. What are you doing? Sorry? You're reading? Okay. Reading what? Lesson? Exercise? Okay. ၶႃႈၵေႃႈ ယၢမ်ႈႁၼ် ES ၵူၺ်း BOXX ၼႆၶႃႈ။ ၶႃႈၵေႃႈ ဢဝ်မႅၼ်ႈ။ What are you doing? Yeah, I am coming. You are? You are? Question. I'm question. I'm asking question. Yeah, I'm Okay. asking question. I'm asking my lesson ၼႆၵေႃႈလႆႈ။ ယၢင်ႇႁေႃးပွၵ်ႉ။ တႄႉဝႃႈ ၼွင်ႉထၢမ်ဝႃႈၼႆဝႃႈ မိူၼ်ၸိူင်ႉဝႃႈ တၢင်းၼႃႈမၼ်းမီးဝႆႉ ၽႃႇဝႆႉၼိုင်ႈတူဝ် တၢင်းလင်ၼိုင်ႈ ၵူၼ်းသူၼ်းၼၼ်ႉၼႆ ပေႃးဝႃႈႁဝ်းမိူၼ်ၸိူင်ႉႁဝ်း မၼ်းပဵၼ်ၽီႈၼွင်ႉၼႆ ႁဝ်းတေလႆႈသႂ်ႇ S သွင်တူဝ် ၼႆဝႃႈ ES ၼႆဝႃႈ။ ဢေႃႈ။ မၼ်းထၢမ် ၶိုၼ်းထၢမ်မႃးပွၵ်ႈၼၼ်ႉၼႃႇ ၸွင်ႇႁဝ်းတေလႆႈသႂ်ႇ S ထႅင်ႈသွင် ထႅင်ႈၵမ်းၼႆႉ ၵေႃႈပဵၼ် ES ၼႆဝႃႈ။ US ES လႄႈ။ ႁဝ်းၵေႃႈဝႃႈၼၼ် ႁဝ်းၵေႃႈယၢမ်ႈႁၼ်ၵၼ်ၼႆ။ Okay. Great, great. What are you doing? Loudly, please. ၸွင်ႇႁူႉၸၵ်း loudly? လၢတ်ႈသဵင်ႁႅင်းဢိတ်း လၢတ်ႈသဵင်ႁႅင်းဢိတ်း။ What are you doing? What are you doing? Yes, are you? I am thinking now. You're thinking? တိုၵ်ႉႁွင်ႉၵႂၢမ်းဢႃႈ။ ၸႂ်ႈၶႃႈ ၸႂ်ႈၶႃႈ တိုၵ်ႉဝႃႈလိၵ်ႈ။ I am မီးထႅင်ႈၸိုဝ်ႈ ဢၼ်တႄႉၼႃႇ ဢၼ်တႄႉဢႃႈ။ တူႇဢႃႈ ပၢၵ်ႇ။ ဢေႃႈ။ ၸွင်ႇပႃးလႅဝ်ႉ။ လႆႈသၢမ်ၶႃႈ။ ၵေႃႈၼႆႉ မိူဝ်ႈၼႆႉ ၸွင်ႇပႃးသွၼ်မူတ်းလႅဝ်ႉ။ သွၼ်မၼ်းၶိုၼ်းလႆႈလႄႈၼႃႇ မိူဝ်ႈၽုၵ်ႈတေၶိုၼ်းထၢမ်ၼႃႇ။ တေၶိုၼ်းထၢမ်ယိင်း။ ယိင်းတေလႆႈလၢတ်ႈၼႄ တႄႉၵေႃႈ ဢူဝ်ႇၶေႇ မိူဝ်ႈၽုၵ်ႈတေထၢမ်ၵေႃႈၼႆႉ။ ပေႃးဝႃႈ ၵေႃႉၼၼ်ႉလႄႈ ၵေႃႉၼႆႉလႄႈ လႆႈငႃးတၢမ်ႇၸွမ်းၼႆ။ ဢူဝ်ႇၶေႇ။ ဢၼ်ၼၼ်ႉတႄႉ ပဵၼ်ၵႂၢမ်းၸၢၵ်ႈႁႂ်ႈၶႃႈလူး ပေႃးၶႃႈလၢတ်ႈလႄႈ ၵေႃႈယဝ်ႉ။ ၶွင်ယိင်းမိၼ်ၵေႃႈ သွၼ်ပၼ်လူး။ What are you doing? တူၵ်းၸႂ်ဢႃႈ။ ၵျၢၵ်ႈလိၵ်ႈ ၵျၢၵ်ႈလိၵ်ႈ ပႆႇပူၼ်ႉပၢၼ်ၵျၢၵ်ႈလိၵ်ႈ။ ၵႂႃႇတူၺ်းလူးဢၼ်ၶႃႈ။ တေသင်ယူႇ။ တႅမ်ႈလီ လႆႈဝႃႈ ပေႃးဢမ်ႇႁူႉထၢမ်ၼႃႇ။ ၼၼ်ႉ ၼၼ်ႉ လၢတ်ႈပႆယူႇၼႆႉ။ ဢမ်ႇၶႃႈ ဢမ်ႇၶႃႈ ပေႃးဢမ်ႇႁူႉထၢမ်ၼႃႇ။ ဢေႃႈၶႃႈ။ This is in our school at Tong Lao Monastery. And they are our students. ၵမ်းၵေႃႈ ႁဝ်းတေမီးႁွင်ႉၵႂၢမ်းၸွမ်းၵၼ်ၶႃႈ။ လူဝ်ႇဢၼ်ၼႆ။ ဢူဝ်ႇၶေႇ ဢေႃႈၶႃႈ။ မိူဝ်ႈၼႆႉၵေႃႈ ၾူၼ်ယွႆႈဢိတ်းၶႃႈၼႃႇ၊ ၾူၼ်တူၵ်းဢိတ်း။ ၶမ်ႈၼႆႉ လႅင်းပေႃးလီၶႃႈ။ ပေႃးမီးဢၼ်ၶႅမ်ႉ ၵေႃႈလႆႈမႃး ၵႂႃႇၵိၼ်ၼမ်ႉၶႃႈ။ ၵႂႃႇၵိၼ်ၼမ်ႉ။ ဢႃႇယႃႇ တီႈတၢင်းသဝ်းႁူင်းႁဵၼ်းၼႆႉၵေႃႈ ပဵၼ်တူင်ႇလၢဝ်းၶႃႈၼႃႇ၊ ဝၢၼ်ႈတူင်ႇလၢဝ်း လႅၼ်လိၼ်မိူင်းၵိုင်ၶႃႈ။ မိူင်းၵိုင် မိူင်းၵိုင်။ ၼႆႉၵေႃႈ ပွၼ်ႈတၢင်းသုတ်းၶႃႈ တီႈလႆႈမႃး တီႈၼႆႈၶႃႈ။ Okay, so I have to stop my video here. I have to stop living here. So see you next time. Thank you, everybody. Thank you so much. Thanks for watching. Okay, see you again. Bye. ႁူဝ်း လွင်ႈယၢပ်ႇတီႈၼႆႈ လွင်ႈယၢပ်ႇတီႈၼႆႈလႄႈၵေႃႈ ပႆႇလႆႈၾႆးၾႃႉၶႃႈၼႃႇ။ တီႈၼႆႈ ပႆႇလႆႈၾႆးၾႃႉၶႃႈ၊ ၸႂ်ႉၾႆးၼမ်ႉ လႄႈ ဢမ်ႇၵုမ်ႇလီၶႃႈ၊ ဢမ်ႇၵုမ်ႇလီ ႁႅင်းၾႆးဢမ်ႇၵုမ်ႇ ဢမ်ႇဢူဝ်ႇၶေႇၶႃႈ။ မၢင်ပွၵ်ႈၵေႃႈ ၼူၵ်ႉၸၢၵ်ႈၾႆး။ ဢေႃႈၶႃႈ ၼႆႉႁႅင်းၾႆးၶႃႈၼေႃႈ၊ ႁႅင်းၾႆးဢမ်ႇပေႃးၶႃႈ၊ ၵွပ်ႈဝႃႈ ပႆႇလႆႈၾႆးၾႃႉ ၸႂ်ႉၾႆးၼမ်ႉၵူၺ်း။ ၼႆႉၵေႃႈ ပဵၼ်လုၵ်ႈႁဵၼ်းႁဝ်းၶႃႈ တိုၵ်ႉၽွၼ်ႉလိၵ်ႈ တိုၵ်ႉလူလိၵ်ႈ ၼႃႈၶႃႈ။ တိုၵ်ႉၶဝ်ႈၸႂ်ၶဝ်ႈၶေႃးသေ လူလိၵ်ႈၶဝ်ဢႃႈၼႃႈ။ ယင်းဝႃႈ ဝႆႉလူး ဝႆႉ တႄႉၵေႃႈဢႃႈ တႄႉၵေႃႈၼႆႉ တႄႉၵႃႈ လုၵ်ႈႁဵၼ်းႁဝ်းၵေႃႈ မီး 46 ၵေႃႉၶႃႈၼႃႈ၊ ၵွပ်ႈဝႃႈ ႁဝ်းႁပ်ႉတေႃႇထိုင် 50 ၵူၺ်း ၼႃႈၶႃႈ။ Okay, so I have to stop my live video here. So see you next time. Thank you, everybody. ဝၼ်းတႆးၸိုင် ဢေႃႈ မႃး တေသွၼ် management ယင်းၵေႃႈ မီး 200 200 ယွမ်း ၵႆႉလႆႈမူတ်း။ ၼႂ်း YouTube ၵေႃႈ ဢမ်ႇၸႂ်ႈၼႂ်း Facebook။